ဢမ်ႇထုင်းၸၢမ်ႇ ၵွႆၸွင် သိုင်ႈမွင်းလၢၵ်ႈမိူဝ်ႈလီ။ หัวใจเองมันหล่อ เกย์ลีนุกตัวผู้ ช่วยกระตุ้นให้ ที่เกิดวันจันทร์ วันอังคาร ที่ต่ำปกติของ รู้ไหมครับว่า เกย์ลีนุกตัวผู้ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ႁူဝ်ၶေႃႈၵေႃႈ တၢင်ႇဝႆႉဝႃႈ လူဝ်ႇမီးပိင်ႇၺႃႇၵူၺ်းယဝ်ႉႁေ ၼႆၶႃႈ။ လူဝ်ႇမီးပိင်ႇၺႃႇၵူၺ်းယဝ်ႉ။ မီးငိုၼ်းမီးၶမ်းၵေႃႈ ပေႃးဢမ်ႇမီးပိင်ႇၺႃႇၵေႃႈ သဵင်ႈၼႃႇ။ ပီႈၼွင်ႉႁဝ်း လၢႆၵေႃႉ မႃးႁႃငိုၼ်းမီးၼမ်ၸႃႉ ၵွပ်ႈပိူဝ်ႈဢမ်ႇမီးပိင်ႇၺႃႇ ၺႃးလႅၼ်ၼႆႉ တေႃႈလဵဝ်ၼႆႉၼႃႇ ၺႃးလႅၼ် သေၵေႃႈ သဵင်ႈၵႂႃႇပဵၼ်ဢၢၼ်ႇသႅၼ်ၵေႃႈမီး ဢမ်ႇလႆႈႁူဝ် ဢမ်ႇလႆႈႁၢင်။ ဢေႃႈ ၸင်ႇဝူၼ်ႉဝႃႈ လူဝ်ႇမီးပိင်ႇၺႃႇၵူၺ်းယဝ်ႉႁေ ၼႆၶႃႈ။ လူဝ်ႇမီးပိင်ႇၺႃႇၵူၺ်းယဝ်ႉ။ ပေႃးဢမ်ႇမီးပိင်ႇၺႃႇတႄႉ မီးငိုၼ်းၶမ်းၵေႃႈ ၵႂႃႇဢမ်ႇလွတ်ႈၵေႃႈႁေ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ပိူၼ်ႈ ၸၼ်ႉပထမၼေႃႈ ၸၼ်ႉပထမ ၸၼ်ႉသွင်ၼႆႉၼႃႇ မီးသထေးမိူင်းပႃႇရႃႇၼသီႇဝႃႈ လုၵ်ႈၼႆႉ ပဵၼ်ငိုၼ်းပဵၼ်ၶမ်း လႆႈၼမ်ၼႃႇ။ ၵမ်းၼႆႉ မိူဝ်ႈပေႃႈမႄႈမီးမိူင်းၵူၼ်းၼႆႉဝႃႈ ၵိၼ်သဵင်ႈလႆႈ ငိုၼ်းၼႆႉ ၶမ်းၸိူဝ်းၼႆႉ ၵိၼ်သဵင်ႈလႆႈ ၵိၼ်တေႃႇၸူဝ်ႈသၢၵ်ႈသူၵေႃႈ ဢမ်ႇသဵင်ႈလႆႈ သူဢမ်ႇလူဝ်ႇၵၢၼ်သင်ဢႃႈ ဝႃႈၸိူင်ႉၼႆဝႃႈႁေ။ ၵမ်းၼႆႉ ၶွင်ပေႃႈမႄႈတၢႆပႅတ်ႈယဝ်ႉ ပိူၼ်ႈမႃးလႅၼ်ၵႂႃႇ ပိူၼ်ႈမႃးၵဝ်းၵႂႃႇ ပိူၼ်ႈမႃးလႅၼ်ၵႂႃႇ ပိူၼ်ႈမႃးၵဝ်းၵႂႃႇ ပိူၼ်ႈမႃးပႅတ်ႈၵႂႃႇႁေၼႆ ငိုၼ်းၶမ်းၶဝ်ၵေႃႈသဵင်ႈမူတ်းဢႃႈ ငိုၼ်းၶမ်းသဵင်ႈမူတ်းဢႃႈ ၼႆ ဝၢႆးမႃး ၸင်ႇလႆႈပႃးၵွၵ်းႁႂ်ႈယွၼ်းၵိၼ်ဢႃႈ ထၢင်ႇဝႃႈ။ ဢၼ်ၼၼ်ႉမီးၼႂ်းၸၼ်ႉသွင် မိူဝ်ႈႁဝ်းၵေႃႉလဵၵ်ႉၼေႃႈ လႆႈသွၼ်လိၵ်ႈၵျွင်းမၢၼ်ႈၼၼ်ႉၼႃႇ။ ၵမ်းၼႆႉ ႁဝ်းမႃးတူဝ်ထူပ်း တီႈမိူင်းၼႆႉၼႆႉ ႁဝ်းမႃးႁၼ်ၼႆႉ ၵမ်ႈၽွင်ႈၼႆႉ မီးငိုၼ်းၼမ်ၸႃႉၼႃႇ လႆႈငိုၼ်းၼမ် လႆႈၶမ်းၼမ် မီးငိုၼ်းၼမ် ယူႇမႃးႁိုင်ဢဝ် ၺႃးပႅတ်ႈၺႃးလႅၼ် ပိူၼ်ႈၼႆႉ ႁိူဝ်ႈ သုမ်းပႅတ်ႈႁိုဝ် သုမ်းၼမ်တႄႉၼမ်ဝႃႈၵေႃႈမီး။ ဢေႃႈ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇ ဢၼ်ဝၢင်းၸႂ်တႄႉႁေ ၼႆၶႃႈ။ ၵူၼ်းႁဝ်းၼႆႉ လမ်ႇလွင်ႈတႄႉႁေ ပိင်ႇၺႃႇၼႆႉ လူဝ်ႇလႆႈမီးပိင်ႇၺႃႇ ၼႆၶႃႈ။ ဝူၼ်ႉလႆႈၸိူင်ႉၼႆ။ ၵမ်းၼႆႉ ပီႈၼၢင်းၵေႃႉၼႆႉ ပိူၼ်ႈပဵၼ် ပေႃႈၶႄႇမႄႈတႆးၼေႃႈ ပေႃႈၶႄႇမႄႈတႆး ပိူၼ်ႈမႃးယူႇမိူင်းထႆးၼႆႉ ပိူၼ်ႈၸႂ်ႉတူဝ်ၼပ်ႉ 159 915 519 ႁဵတ်းၼႆ ၸႂ်ႉႁဵတ်းတူဝ်ၼပ်ႉၶဝ် ႁဵတ်းမၢႆၽူင်းၶဝ်ၼႃႇ။ ၶဝ်ပီႈၼွင်ႉၼႆႉ သမ်ႉပဵၼ်ၵူၼ်းမီးပိင်ႇၺႃႇၵူႈၵေႃႉ တေႃႈလဵဝ်ၼႆႉ ပဵၼ်ၵူၼ်းမီးပိင်ႇၺႃႇ လိၵ်ႈထႆးၵေႃႈ မေႃႁင်းၵူၺ်း ၽႂ်ၵူၺ်းမၼ်းၼႃႇ မေႃတႅမ်ႈမေႃႁေႃးႁင်းၵူၺ်းၼႃႇ။ ပိူၼ်ႈသမ်ႉမေႃႁႃငိုၼ်းႁႃၶမ်း ပိူၼ်ႈမၢၵ်ႈပိူၼ်ႈမီး တေႃႈလဵဝ်ၼႆႉ ႁိူၼ်းၵေႃႈမီး သူၼ်ၵေႃႈမီး။ ဢေႃႈ ပိင်ႇၺႃႇၼႆႉ ဢယေးယႂ်ႇတႄႉႁွႆးၼႆၶႃႈ။ ဢယေးယႂ်ႇတႄႉတႄႉ ပိၺ်ႇၺႃႇၼႆႉ ပေႃးမေႃပိၺ်ႇၺႃႇၼႆႉ လီတႄႉတႄႉႁွႆႈၼႆၶႃႈ။ ၵမ်းၼႆႉသမ်ႉ ၵူၼ်းတီႈဢမ်ႇမီးပိၺ်ႇၺႃႇၼႆႉ ဢၵျွင်းဝႃႈ တၢႆၵႂႃႇၵေႃႈ တၢႆၵေႃႈ တိုၵ်ႉပဵၼ်ၵူၼ်းဢမ်ႇမီးပိၺ်ႇၺႃႇၼေႃႈ ၼႃႇ။ မိူဝ်ႈၵႆႈၼႆႉႁၼ် ၵူၼ်းၵွင်ႉဢႃႉ မၼ်းၵေႃႈဝႆႈႁႅဝ်ၵေႃႈ သၼ်ႇ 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 သၼ်ႇဝႃႈ၊ ဝႆႈႁႅဝ်ၵေႃႈ သၼ်ႇ မၼ်းဝႃႈ သူၵျႃႉလိူဝ်ၵဝ်ႁႃႉၼႆ ၼႆဝႃႈ ထမ်ႇမတႄႉ။ သူၵျႃႉလိူဝ်ၵဝ်ႁႃႉ၊ ဢသၢၵ်ႈၵဝ်ၼႆႉ မီး 9000 ပီယဝ်ႉၼႆ ႁဵတ်းၼႆဝႃႈ ထမ်ႇမ။ ၵႂၢမ်းၸိူဝ်းၼႆႉ ပေႃးၵူၼ်းမီးပိၺ်ႇၺႃႇၼႆႉ ပိူၼ်ႈလၢတ်ႈဢႃႉ၊ ပိူၼ်ႈလၢတ်ႈလႃးလႃး၊ ပေႃးၵူၼ်းမီးပိၺ်ႇၺႃႇၼႆႉ ပိူၼ်ႈလၢတ်ႈလႃးလႃး ၵႂၢမ်းၸိူဝ်းၼႆႉ။ ပေႃးၶႂ်ႈႁႂ်ႈတူဝ်ၸဝ်ႈၵဝ်ႇ ပေႃးၶႂ်ႈႁႂ်ႈပိူၼ်ႈၼပ်ႉယမ်ၼႃႇ၊ ပေႃးၶႂ်ႈႁႂ်ႈပိူၼ်ႈၼပ်ႉယမ် ပေႃးၶႂ်ႈႁႂ်ႈပိူၼ်ႈမႃးလူႇမႃးဝႆႈၵေႃႈ လၢတ်ႈလီလီတေႃႈ၊ လၢတ်ႈလီလီ ဢဝ်ၼႂ်းတြႃးႁႂ်ႈလၢတ်ႈၵႂႃႇ။ ပေႃးဢမ်ႇႁူႉၵေႃႈ လဵပ်ႈႁဵၼ်းလွင်ႈတြႃးၵွၼ်ႇၵႂႃႇ။ ၸဝ်ႈသြႃႇၶဝ် ပိူၼ်ႈသွၼ်တြႃးပၼ်၊ ဢုပ်ႇလွင်ႈတြႃး ဢုပ်ႇလွင်ႈသိၼ်လွင်ႈထမ်း ဢုပ်ႇလွင်ႈ ဢၼ်မၼ်ႈမႅၼ်ႈ ၸွမ်းတြႃးၽဵင်ႇပဵင်း ၸွမ်းသိၼ်ၸွမ်းထမ်း ႁႂ်ႈမႃးဢုပ်ႇၵၼ်ၵႂႃႇ။ ဢၼ်ၼႆႉ ပေႃးဢုပ်ႇမႃးၵေႃႈ လွၵ်ႇပိူၼ်ႈၵူၺ်းၼႃႇ၊ လွၵ်ႇပိူၼ်ႈ ႁႂ်ႈပိူၼ်ႈၵူဝ်။ ဢမ်ႇၸႂ်ႈမဵဝ်းမၼ်းလႃးလႃး၊ လၢတ်ႈႁႂ်ႈပိူၼ်ႈၵူဝ်ၵူၺ်း။ ဢမ်ႇပႃးပိၺ်ႇၺႃႇ၊ ဢမ်ႇမီးပိၺ်ႇၺႃႇ။ ပိူၼ်ႈလႆႈၸႂ်ႉပိၺ်ႇၺႃႇ ဢီႈသင်ၵေႃႈ ပိူၼ်ႈၸႂ်ႉပိၺ်ႇၺႃႇ။ ပေႃးႁဝ်းမီးပိၺ်ႇၺႃႇ ပိူၼ်ႈၵေႃႈမႃးတိုင်ပၢင်၊ ပိူၼ်ႈၵေႃႈမႃးဢုပ်ႇဢူဝ်း ၼႃႇ၊ ပိူၼ်ႈမႃးလၢတ်ႈတေႃႇႁဝ်း ၼိုင်ႈ ပိူၼ်ႈလႆႈတၢင်းၵျေႃႇၸႂ်သိူဝ်းၸႂ်၊ သွင် ပိူၼ်ႈလႆႈယုမ်ႉလႆႈၶူဝ်၊ သၢမ် ပိူၼ်ႈလႆႈတၢင်းႁူႉ လႆႈပိၺ်ႇၺႃႇ လႆႈၽွၼ်းလီ။ ႁႂ်ႈလႆႈသၢမ်မဵဝ်းၼႆႉလေႃႈ။ ပေႃးၶႂ်ႈလၢတ်ႈၵေႃႈ ပေႃးၶႂ်ႈလၢတ်ႈၵေႃႈ ႁႂ်ႈလႆႈသၢမ်မဵဝ်းၼႆၵႃႈ။ ၼိုင်ႈ ႁႂ်ႈလႆႈၸႂ်ၵျေႃႇၸႂ်သိူဝ်းၵႃႈ၊ ၵူၼ်းမႃးလၢတ်ႈတေႃႇႁဝ်းၼႆႉ ၵူၼ်းမႃးထွမ်ႇႁဝ်းၼႆႉ ႁႂ်ႈလႆႈတၢင်းၸႂ်ၵျေႃႇၸႂ်သိူဝ်းၼႃႇ၊ ၶေႃႈထီႉၼိုင်ႈၼႆႉၼႃႇ။ ၶေႃႈထီႉသွင် လႆႈယုမ်ႉလႆႈၶူဝ်ၼႃႇ၊ လႆႈယုမ်ႉလႆႈၶူဝ် မိူၼ်ၸိူင်ႉၵူၼ်းပႅၵ်ႇၵၼ်ၼႃႇ။ သၢမ် လႆႈၽွၼ်းလီ လႆႈတၢင်းႁူႉပိၺ်ႇၺႃႇ။ ၼႂ်းသၢမ်မဵဝ်းၼႆႉ ယႃႇပေၶၢတ်ႇ ယႃႇပေလုတ်ႈ။ ပေႃးဝႃႈၶၢတ်ႇတူဝ်လုတ်ႈတူဝ်ၼႆၵေႃႈ တိုၼ်းလူဝ်ႇလၢတ်ႈဢႃႉ တိုၼ်းလူဝ်ႇဢွၵ်ႇမႃးလၢတ်ႈဢႃႉ။ ၵႂၢမ်းထႆးၼႆႉ ပိူၼ်ႈၵေႃႈဝႃႈၸိူင်ႉၼၼ်ၵူၺ်းၼႃႇ ၼႃႇ။ ပေႃးၽႂ်တေလၢႆႉသူတ်ႉ ၼႆဝႃႈ ၵႂၢမ်းထႆးၼႆႉ ၼိုင်ႈ ၵူၼ်းမႃးတူၺ်း တွင်ႈသပၢႆးၸႂ် ၼႆဝႃႈ။ သပၢႆးၸႂ် ဝႃႈၵေႃႈ ၵျေႃႇၸႂ်ၼၼ်ႉၼႃႇ။ သွင် ဢႃႇရူမ်ႇသုၼ်ထရီး ၼႆဝႃႈ။ ဢႃႇရူမ်ႇသုၼ်ထရီးၼႆႉ ဢႃႇရူမ်ႇလီၼႃႇ၊ တူဝ်ၵျေႃႇၸႂ်ၵျေႃႇ ၼႆၼႃႇၼေႃႈ။ သၢမ် လႆႈလပ်ႉၶႂၢမ်းႁူႉ ႁိုဝ် မီးပရယူတ်ႇ၊ လႆႈတၢင်းႁူႉႁႃႉ လႆႈၽွၼ်းလီႁႃႉၼႆ ၸိူဝ်းၼႆႉ ၸင်ႇၵွႆႈဢွၵ်ႇမႃးလၢတ်ႈ။ ဢၼ်ၼႆႉ ပေႃးဢွၵ်ႇမႃးၵေႃႈ ဢူဝ်ႈ ဢမ်ႇၸႂ်ႈၵႂၢမ်းၵူၼ်းဢႃႉ၊ မႂ်းၵျႃႉလိူဝ်ၵဝ်ႁႃႉဝႃႈ၊ မႂ်းၵျႃႉလိူဝ်ၵဝ်ႁႃႉ၊ ဢသၢၵ်ႈၵဝ်ၼႆႉ ယူႇလၢႆႁဵင်ပီယဝ်ႉၼႆ ႁဵတ်းၼႆဝႃႈ။ ပိၺ်ႇၺႃႇၼႆႉ လမ်ႇလွင်ႈဢႃႉၼေႃႈ။ မိူဝ်ႈၵူႈပွၵ်ႈ ဢမ်ႇလႆႈႁဵၼ်းၵေႃႈ တေႃႈလဵဝ်လႄႈ လူဝ်ႇႁဵၼ်းဢဝ်ႁေ လူဝ်ႇၶတ်းၸႂ်ႁဵၼ်းပိၺ်ႇၺႃႇဢဝ်ႁေ။ ပေႃးဢမ်ႇမီးပိၺ်ႇၺႃႇတႄႉ ၵႂႃႇမိူင်းလႂ်ၵေႃႈ တိုၼ်းပဵၼ်ၼၼ်ဢေႃႈၼေႃႈ။ လူဝ်ႇမီးပိၺ်ႇၺႃႇတႄႉတႄႉဢႃႉ၊ ပိၺ်ႇၺႃႇတၢင်းႁူႉၼႆႉ လူဝ်ႇႁႃတႄႉတႄႉဢႃႉ၊ လူဝ်ႇၶတ်းၸႂ်ႁႃတၢင်းႁူႉပိၺ်ႇၺႃႇ ႁႂ်ႈမီးတၢင်းႁူႉ။ ပိူၼ်ႈဝႃႈ ႁဵတ်းၵေႃႉၵူၼ်းမီးပိၺ်ႇၺႃႇ၊ ႁဵတ်းၵေႃႉၵူၼ်းမီးပိၺ်ႇၺႃႇၼႆႉ မိူဝ်ႈၵူႈပွၵ်ႈၼႆႉ ယၢပ်ႇဢေႃႈၵႃႈ။ တႃႇတေၵႂႃႇၸူးၵူၼ်းမီးပိၺ်ႇၺႃႇၼႆႉၼႃႇ ယၢပ်ႇ။ မိူဝ်ႈလဵဝ်ၼႆႉတႄႉ မီးတႃႇသေႇ မီးၵူႈဝၼ်း မီးၵူႈတီႈ မီးၵူႈတၢင်း။ ၵွပ်ႈပိူဝ်ႈဝႃႈ ပေႃးႁဝ်းၶႂ်ႈလႆႈတၢင်းႁူႉ ႁဝ်းၵေႃႈၶဝ်ႈၵႂႃႇၼႂ်း ယူႇထုပ်ႉ ၶဝ်ႈၵႂႃႇၼႂ်း ၵူးၵိူဝ်ႇ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉ ၶဝ်ႈၵႂႃႇၼႂ်းတိၵ်ႉတွၵ်ႉ ႁဝ်းၵျိူၵ်ႈသင် ႁဝ်းၵေႃႈထွမ်ႇၸိူဝ်းၼၼ်ႉ။ ဢၼ်လႂ်လႆႈတၢင်းႁူႉ ႁဝ်းၵေႃႈၵႂႃႇထွမ်ႇမႃး၊ ဢၼ်လႂ်ပဵၼ်တၢင်းႁူႉ ႁဝ်းၵေႃႈၵႂႃႇထွမ်ႇမႃး၊ ဢၼ်လႂ်မီးၽွၼ်းလီ ႁဝ်းၵေႃႈၵႂႃႇထွမ်ႇမႃး။ ယဝ်ႉ ၸင်ႇၵွႆႈဢဝ်မႃးၸႂ်ႉပဵၼ်ၽွၼ်းလီသုၼ်ႇတူဝ်။ ပေႃးၸိူင်ႉၼၼ် ၸင်ႇတေၶိုၼ်ႈယႂ်ႇမႂ်ႇသုင်ဢေႃႈ။ ၶႂ်ႈႁႂ်ႈႁဝ်းမီးတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးၶႂ်ႈႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၵေႃႈ တူဝ်ႁဝ်းၼႆႉ လူဝ်ႇၶိုၼ်းၸွႆႈၶိုၼ်းတူဝ်ႁဝ်းဢေႃႈ ၼႃႈ။ တူဝ်ႁဝ်းၼႆႉ လူဝ်ႇၶိုၼ်းၸွႆႈၶိုၼ်းတူဝ်ႁဝ်းဢေႃႈ။ တူဝ်ၵဝ်ႇၸွႆႈတူဝ်ၵဝ်ႇၼၼ်ႉၼႃႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆဝႃႈ ၽြႃးပဵၼ်ၸဝ်ႈႁေႃးဝႆႉ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ ၼႆဝႃႈ။ တူဝ်ၵဝ်ႇၼႆႉ ပဵၼ်တီႈပိုင်ႈတူဝ်ၵဝ်ႇ။ ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈဢႃႈ။ ယူႇဢမ်ႇလီၵိၼ်ဢမ်ႇဝၢၼ်ၵေႃႈ ႁဝ်းႁူႉလီလိူဝ်ပိူၼ်ႈဝႃႈ ႁဝ်းပဵၼ်ၸိူင်ႉႁိုဝ် ၼႃႈ။ ပေႃးႁဝ်းထၢမ်ၶိုၼ်းတူဝ်ႁဝ်း ထၢမ်ၶိုၼ်းၸႂ်ႁဝ်းၼႆႉ ႁဝ်းႁူႉလီလိူဝ်ပိူၼ်ႈ။ ၸိူင်ႉၼၼ်လႄႈ ဢၼ်တေႁဵတ်းႁႂ်ႈႁဝ်းလႆႈလီ ႁႂ်ႈပိူၼ်ႈယုမ်ႇယမ်ႁဝ်း ႁႂ်ႈႁဝ်းမီးတၢင်းႁူႉ တူဝ်တွၼ်း ဝၼ်းဢိတ်းဝၼ်းဢွတ်းၼၼ်ႉ ႁဝ်းလူဝ်ႇၶတ်းၸႂ်။ ၵူၺ်းၵႃႈ ဢၼ်ႁဵတ်းႁႂ်ႈၸဝ်ႈၵဝ်ႇလူႉသုမ်း ဢၼ်ႁဵတ်းႁႂ်ႈၸဝ်ႈၵဝ်ႇတူၵ်းတႅမ်ႇ ဢၼ်ႁဵတ်းႁႂ်ႈၸဝ်ႈၵဝ်ႇ ပိူၼ်ႈၼပ်ႉယမ်ၼၼ်ႉ ယႃႇပေလၢတ်ႈလႃးလႃး၊ ယႃႇပေႁဵတ်းလႃးလႃး၊ ယႃႇပေပျႃးၼႄပိူၼ်ႈလႃးလႃးသေၵမ်းၶႃႈ။ ၵဵပ်းဝႆႉႁင်းၽႂ်ႁင်းမၼ်းလႃႈ။ လင်လၢႆး လၢႆးၼႂ်းသိူဝ်ႈ၊ ႁူဝ်တႅၵ်ႇ တႅၵ်ႇၼႂ်းမၢၵ်ႇႁူဝ်၊ ယႃႇပၼ်ပိူၼ်ႈႁၼ်ၼႃႈ၊ ယႃႇပၼ်ပိူၼ်ႈႁၼ်။ ပိူၼ်ႈထၢင်ႇလဵၵ်ႉႁဝ်းၵေႃႈမီး၊ ပိူၼ်ႈထၢင်ႇယႂ်ႇႁဝ်းၵေႃႈမီး။ ၵေႃႉႁၵ်ႉမီးၽိုၼ်ၼင်၊ ၵေႃႉၸင်းမီးၽိုၼ်သၢတ်ႇ။ ဢမ်ႇမေႃၵႃႈၼႄးၵွင်၊ ဢမ်ႇမေႃပွင်ၼႄးၵၢမ်ႇ ၼႆဝႃႈ။ တွင်းၸႂ်။ ၵေႃႈတူဝ်ႁဝ်းႁဵတ်းဢဝ်ၵူၺ်းႁင်းႁဝ်းၼႃႇ၊ တူဝ်ႁဝ်းႁဵတ်းဢဝ်ႁင်းၵူၺ်း။ တူဝ်ႁဝ်းၼႆႉ ၵႂၢမ်းတႆးၼႆႉ ပိူၼ်ႈဝႃႈ ယႃႉတူဝ် ၼႃႇ ယႃႉတူဝ် မိူၼ်မႃၼႆဝႃႈ။ ပေႃးယႃႉတူဝ်ၼႆႉ မိူၼ်မႃ၊ ပေႃးမႄးတူဝ်သမ်ႉ ပေႃးမႄးတူဝ်မႄးၸႂ်သမ်ႉ မိူၼ်မႃႉၼႆဝႃႈ ၼႃႇ။ ပေႃးႁဝ်းမႄးတူဝ်မႄးၸႂ်ၼႆႉ မိူၼ်မႃႉ၊ ပေႃးယႃႉတူဝ်ယႃႉၸႂ်သမ်ႉ မိူၼ်မႃၼႆဝႃႈ။ ၵမ်းၼႆႉ ၶဝ်တေဢဝ်မၢႆၽူင်းလီလီပၼ်သူၸဝ်ႈၼႃႇ။ သူၸဝ်ႈၵႂႃႇသိုဝ်ႉသႂ်ႇၸိူင်ႉၼႆလႄႈ မၢႆၽူင်းသူၸဝ်ႈ။ ပေႃးသူၸဝ်ႈသႂ်ႇၸိူင်ႉၼႆၼႆႉ သူၸဝ်ႈတေလၵ်းလႅမ်ၶိုၼ်ႈ လၵ်းလႅမ်ၶိုၼ်ႈ လၵ်းလႅမ်ၶိုၼ်ႈ ၵူႈဝၼ်းၵူႈဝၼ်းၶႃႈၼႃႇ။ တႅမ်ႈဝႆႉၼႃႇ။ ၶႃႈတေပၼ်သူၸဝ်ႈ မၢႆၽူင်းမီးပိၺ်ႇၺႃႇၼႃႇ။ ၶႃႈတေပၼ်သူၸဝ်ႈ ၶႃႈတေလူႇသူၸဝ်ႈၵူႈၵေႃႉၼႃႇ။ သူၸဝ်ႈတႅမ်ႈဝႆႉၼႃႇ။ တႅမ်ႈႁႂ်ႈၵႂႃႇသိုဝ်ႉၸႂ်ႉလႄႈ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ ၵူၼ်းႁိူၼ်းၵေႃႈလႆႈ ၵူၼ်းၵျွင်းၵေႃႈလႆႈ မီးပိၺ်ႇၺႃႇ။ တႅမ်ႈဝႆႉၼႃႇ။ 159 159 915 ၼႃႇ 915 145 541 514 415 5499 5499။ သိုဝ်ႈၸႂ်ႉၸိူင်ႉၼႆၼႃႇ။ မီးပိၺ်ႇၺႃႇ ပေႃးမီးပိၺ်ႇၺႃႇၼႆ ငိုၼ်းၶမ်းၵေႃႈမႃးၵေႃႉလဵဝ်ၵူၺ်းၼႃႇ၊ ငိုၼ်းၶမ်းမႃးၵေႃႉလဵဝ်ၵူၺ်း။ ၵမ်းၼႆႉ ၼင်ႇႁိုဝ်လႄႈ ၼႃႈၵၢၼ်ၸဝ်ႈၵဝ်ႇ ၶိုၼ်ႈယႂ်ႇယဝ်ႉ တေလႆႈၶိုၼ်ႈယႂ်ႇထႅင်ႈၼႃႇ၊ ၶႅမ်ႉယဝ်ႉၶႅမ်ႉထႅင်ႈ၊ မၢၵ်ႈမီးယဝ်ႉမၢၵ်ႈမီးထႅင်ႈ၊ ၵႆႉယဝ်ႉသမ်ႉၵႆႉထႅင်ႈၼႃႇ၊ တၢင်းၶတ်းၸႂ်ၼႆႉ ၵႄႈၼႃႇ။ ဢၼ်ၼႆႉသမ်ႉ မၢႆၽူင်း ၶိုၼ်ႈယႂ်ႇမႂ်ႇသုင်တႃႇသေႇၼႃႇ၊ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ၊ လီယဝ်ႉလီထႅင်ႈ၊ ၶႅမ်ႉယဝ်ႉၶႅမ်ႉထႅင်ႈၶႃႈ မၢႆၽူင်းဢၼ်ၼႆႉၶႃႈ။ ၼႆႉသမ်ႉပဵၼ်တူဝ်ၼပ်ႉ 539 ၼႃႇ၊ 539၊ 935၊ 935။ သူၸဝ်ႈသႂ်ႇၸိူင်ႉၼႆလႄႈ ပေႃႈမႄႈပီႈၼွင်ႉတင်းလၢႆႁဝ်းၶဝ် ၸိူဝ်းလႆႈယိၼ်းၼႆႉ ႁဝ်းလႆႈယိၼ်းၵေႃႈ သိုဝ်ႉသႂ်ႇႁႂ်ႈလႆႈ။ ပေႃးၵႂႃႇသိုဝ်ႉတၢင်ႇတီႈဢမ်ႇလႆႈ မႃးသိုဝ်ႉတီႈၶႃႈၼႆႉ ၶႃႈၶၢႆၼႃႇ။ သူၸဝ်ႈသိုဝ်ႉသႂ်ႇၸိူင်ႉၼႆလူး၊ ဢၼ်ၵႄႈၵႄႈ ဢၼ်လီလီမၼ်း ဢၼ်ၶႅမ်ႉၶႅမ်ႉမၼ်း သူၸဝ်ႈတေလႆႈပဵၼ်ၵူၼ်းတီႈၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ မီးတၢင်းႁူႉ မီးတၢင်းႁူႉထႅင်ႈၼႃႇ။ ဢဝ်ၵႃႈၼႆႉၼႃႇ မိူဝ်ႈၼႆႉ ဢဝ်ပၼ်ဢၼ်ၶႅမ်ႉၶႅမ်ႉၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် လီႁႂ်ႈလီယဝ်ႉ ႁႂ်ႈလီထႅင်ႈ၊ ၶႅမ်ႉယဝ်ႉ ႁႂ်ႈၶႅမ်ႉထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ။ တေႃႇၵၼ်တေႃႇၶႃႈ။ မႂ်ႇသုင်ၶႃႈ။